မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈ လွၵ်းလၢႆးႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းၵူၼ်းၶိူဝ်းတႆးႁဝ်းၶႃႈၼႆႉ တေလႆႈဝႃႈပဵၼ်ၵူၼ်းၶိူဝ်းတီႈဢၼ်ၵၢမ်ႇလီ ၵွပ်ႈပိူဝ်ႈဝႃႈ ပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈၼႆႉ ႁႃဝႆႉပိုၼ်ႉတီႈဢၼ်လီ တွၼ်ႈတႃႇႁဝ်းႁႃးလႆႈယူႇသၢင်ႈၵိၼ်သဝ်း ႁဵတ်းႁႃၵိၼ်လဵင်ႉတွင်ႉၶႃႈၼေႃႈ။ ၼႃႈတီႈပုၼ်ႈၽွၼ်း ဢၼ်တီႈႁဝ်းၶႃႈၵိုင်ႇလီလႆႈႁဵတ်းၵႂႃႇတႄႉၵေႃႈၼႆ ပိူဝ်ႈတႃႇႁၵ်ႉသႃ ၵႅတ်ႇၵင်ႈပႂ်ႉပႃး ပူၵ်းပွင်ႁႂ်ႈတိူဝ်းႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇၼႆၶႃႈၼေႃႈ။ မၢင်ၸိူဝ်းၵေႃႈတေမီးၵႂၢမ်းထၢမ်ၶႃႈၼေႃႈ မႃးလၢတ်ႈမိူဝ်ႈလဵဝ်ၼႆႉ သမ်ႉပေႃးတူၵ်းလိုၼ်းယဝ်ႉယူဝ်ႉၼႆ ဢမ်ႇတူၵ်းလိုၼ်းၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈ ဢမ်ႇတူၵ်းလိုၼ်းလႃႇ ပေႃးဝႃႈၼႆၸိုင် ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း လၢႆလၢႆမိူင်း ၼႂ်းလူၵ်ႈလုမ်ႈၾႃႉၼႆႉၶႃႈၼႃႇ မၢင်မိူင်းမၢင်မိူင်းၼႆႉ ၶဝ်ၵေႃႈၺႃးပိူၼ်ႈမႃးၽွင်းငမ်း ဢမ်ႇၼၼ်ၵေႃႈ ယူႇပႃႈတႂ်ႈၵုမ်းၵမ်ပိူၼ်ႈၼႆႉ ႁူဝ်ပၢၵ်ႇပီမၼ်းလုၵ်ႉၵွၼ်ႇ ဝၢႆးလိုၼ်းမႃး ၸိူဝ်းၶဝ်ၼႆႉၵေႃႈ လႆႈလွတ်ႈလႅဝ်းၵႂႃႇ ႁဵတ်းၸိူင်ႉၼႆၵေႃႈ မၼ်းမီးႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈတေၶႂ်ႈယွၼ်းမႃးပၢႆးၼႄ လွၵ်းလၢႆးသွၼ်လႄႈ ပူၵ်းပွင်ပၼ်လုၵ်ႈဢွၼ်ႇၵူၼ်းမိူင်းႁဝ်းလႄႈ ၼွၵ်ႈမိူင်းၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇဝၼ်းမိူဝ်ႈၼႆႉ တေပဵၼ်မႃးၵူၼ်းလူင်ဝၼ်းမိူဝ်းၼႃႈ တေၸၢင်ႈပဵၼ်မႃးဢဵၼ်ႁႅင်းလူင်မိူဝ်းၼႃႈၶႃႈၼေႃႈ။ ၶေႃႈထီႉ 1 ၶႃႈ ၵူၼ်းၼွၵ်ႈမိူင်းၶဝ်ၼႆႉ ၶဝ်တေၽိုၵ်းပၼ်ႁႂ်ႈလုၵ်ႈၶဝ် ပေႉတူဝ်ၼႆၶႃႈဢေႃႈ။ ပေႃးဝႃႈလုၵ်ႈဢွၼ်ႇၵိူတ်ႇမႃးယဝ်ႉၶႃႈၼေႃႈ ပေႉတူဝ်ဢိတ်းဢွတ်းယဝ်ႉ ပေႃးဝႃႈၼႆၸိုင်ၼႆ ဢမ်ႇဝႃႈတေႁဵတ်းတေသၢင်ႈဢီႈသင်ၵေႃႈယဝ်ႉၼႆ ပေႃႈမႄႈၼႆႉၵေႃႈ တေတိူဝ်းပၼ်လုၵ်ႈဢွၼ်ႇၶဝ်ၼၼ်ႉ ၸၢမ်းႁဵတ်းတူၺ်းၼႆၶႃႈၼေႃႈ ၽိတ်းၽိတ်းထုၵ်ႇထုၵ်ႇ ဢမ်ႇဝႃႈႁႂ်ႈၶဝ်မီးတူဝ်ထူပ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်းၶႃႈ ၵူၼ်းတႆးႁဝ်းၶႃႈၼႆႉ ႁၵ်ႉလုၵ်ႈၼေႃႈ ပေႃးဝႃႈႁၵ်ႉလုၵ်ႈယဝ်ႉၼႆၸိုင် ၵူဝ်လုၵ်ႈတုၵ်ႉၶၶႃႈ။ မိူၼ်ၼင်ႇ သူင်ႇလုၵ်ႈၵႂႃႇႁဵၼ်းတီႈၵႆၼႆၵေႃႈ မႆႈၸႂ် ၵူဝ်လုၵ်ႈၼႆႉ ဢမ်ႇမီးတၢင်းၵိၼ် ဢမ်ႇမီးၶဝ်ႈၵိၼ် ဢမ်ႇမီးၶဝ်ႈမုၼ်း ၵူဝ်ဢမ်ႇၼွၼ်းလပ်းလီ ၵူဝ်ယုင်းၶူပ်း ၵူဝ်ပဵၼ်ၼီႈပဵၼ်ၼႆၼႆ မႆႈၸႂ်လူင်ၵႂႃႇၵူႈလွင်ႈလွင်ႈၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ မၢင်ပွၵ်ႈမၢင်လႂ် ပေႃးဝႃႈလုၵ်ႈလၢင်းၵႂႃႇၶိုၼ်ႈႁဵၼ်းယဝ်ႉၶႃႈၼေႃႈ ၵႂႃႇၶၢတ်ႈႁွင်ႈ ယူႇဝႆႉတီႈႁိမ်းႁွမ်းႁူင်းႁဵၼ်း ပေႃးလုၵ်ႈလၢတ်ႈဝႃႈ ဢူဝ်း ပေႃႈဢိူၺ် မႄႈဢိူၺ် လုၵ်ႈတုၵ်ႉၶၼႃႇ လႆႈလုၵ်ႉၸဝ်ႉ လႆႈပႆၵႆၼႃႇ ပဵၼ်ၼီႈပဵၼ်ၼႆၼႆ ပေႃႈမႄႈၵေႃႈ တေၵႆႉလၢတ်ႈတီႈလုၵ်ႈလၢင်းဝႃႈ ပေႃးဝႃႈတုၵ်ႉၶၼႃႇၵေႃႈ ပွၵ်ႈမႃးႁိူၼ်းႁေလႄႈ လုၵ်ႈဢိူၺ်း ယူႇတီႈႁိူၼ်းၵေႃႈ မၼ်းဢိုပ်းၵၼ်လုၵ်ႈဢိူၺ်း မေႃလိၵ်ႈၵေႃႈ ဢမ်ႇဢိုပ်းၶဝ်ႈလုၵ်ႈ တီႈႁိူၼ်းႁဝ်းၼႆႉ ႁိူၼ်းႁဝ်းၵေႃႈမီးလူး သူၼ်ႁဝ်းၵေႃႈမီးလူး ၼႃးႁဝ်းၵေႃႈမီးလူး ၸၢင်ႈယၢပ်ႇႁၢင်ႈ ပေႃးမၼ်းတုၵ်ႉၶၼႃႇၵေႃႈ ပွၵ်ႈမႃးၶိုၼ်းႁေၼႃႇလုၵ်ႈၼႃႇ ၼႆ ပေႃႈမႄႈၵေႃႈတေလၢတ်ႈတီႈလုၵ်ႈလၢင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈႁဵတ်းႁႂ်ႈလုၵ်ႈဢွၼ်ႇလုၵ်ႈလၢင်းမၢင်ၵေႃႉၼႆႉ ပေႃးဝႃႈပေႃႈမႄႈဝႃႈၸိူင်ႉၼၼ်ယဝ်ႉၵေႃႈ ဢမ်ႇပေႃးဝူၼ်ႉၼမ်ႁဝ်းၼေႃႈ ပွၵ်ႈမိူဝ်းႁိူၼ်းၵေႃႈလႆႈလူး ၼႆႁေၵေႃႈ ပွၵ်ႈမႃးၶိုၼ်းႁိူၼ်း ႁဵတ်းၸိူင်ႉၼႆၵေႃႈ မၼ်းမီးၼႆၶႃႈဢေႃႈ။ လွၵ်းလၢႆးႁၵ်ႉလုၵ်ႈလၢင်းၼႆႉ မိူင်းၼိုင်ႈလႄႈမိူင်းၼိုင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇဝႃႈၵူၼ်းၶိူဝ်းလႂ်ၵေႃႈယဝ်ႉၶႃႈၼေႃႈ ၽႂ်ၽႂ်ၵေႃႈႁၵ်ႉလုၵ်ႈလၢင်းယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်လွၵ်းလၢႆးၵူၼ်းၶိူဝ်းတႆးႁဝ်းၶႃႈ မၢင်ၸိူဝ်းတီႈႁၵ်ႉလုၵ်ႈလၢင်း ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ မိူဝ်ႈၽွင်းတီႈ ပေႃႈမႄႈတိုၵ်ႉမီးယူႇမိူင်းၵူၼ်းၶႃႈၼေႃႈ ပေႃႈမႄႈမီးၵၢၼ်မီးငၢၼ်း ၸၢင်ႈႁဵတ်းၵၢၼ်ႁႃလဵင်ႉလုၵ်ႈတႄႉၵေႃႈ မၼ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇသင်ၼၼ်ႉၶႃႈၼႃႇ။ ၵူၺ်းၼႃႇ ပေႃးဝႃႈတူၺ်းၶၢဝ်းၵႆၵႆၼႆၸိုင် ဝၼ်းၼိုင်ႈမႃး ပေႃးဝႃႈပေႃႈမႄႈဢမ်ႇမီး လုၵ်ႈလၢင်းၼၼ်ႉႁဵၼ်းၵေႃႈဢမ်ႇယဝ်ႉ ယဝ်ႉၵေႃႈဢမ်ႇႁူႉတေႁဵတ်းၵၢၼ်သင်ၼႆ ဢၼ်တေတုၵ်ႉၶၼႂ်းဢၼႃႇၵၢတ်ႈၵေႃႈ ပဵၼ်လုၵ်ႈလၢင်းၼၼ်ႉယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇလႄႈၵူၼ်းၼုမ်ႇၼႆႉ တိုၵ်ႉမီးဢၼႃႇၵၢတ်ႈ ထႅင်ႈတၢင်းၵႆ ဢၼ်တေလႆႈတေႃႇသူႈၵႂႃႇ ၸိူင်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထီႉ 1 ၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶေႃႈထီႉ 2 ၵူၼ်းတီႈၼွၵ်ႈမိူင်းၼႆႉ ၶဝ်တေၽိုၵ်းပၼ်ႁႂ်ႈလုၵ်ႈဢွၼ်ႇၶဝ်ၼႆႉ မီးၸႂ်ၵႅၼ်ႇၶႅင် ဢမ်ႇလူဝ်ႇၵူဝ်သင် ဢမ်ႇၵူဝ်သင် ႁဵတ်းၸိူင်ႉၼႆၶႃႈၼႆႉၼႃႇ။ ၶႃႈလဵပ်ႈႁဵၼ်းတူၺ်းၶႃႈ လၢႆလၢႆမိူင်းၶႃႈၼေႃႈ ဢမ်ႇဝႃႈတေပဵၼ်တီႈလဵၼ်ႈလုၵ်ႈဢွၼ်ႇ ပိုၼ်ႉတီႈဢၼ်လုၵ်ႈဢွၼ်ႇၵႂႃႇလဵၼ်ႈႁႃႉသင်ႁႃႉ ႁဵတ်းၸိူင်ႉၼႆၼႆႉ ၶဝ်တေႁဵတ်းဝႆႉလၢႆလၢႆမဵဝ်းၶႃႈၼႃႇ။ လွင်ႈဢၼ်လဵၼ်ႈဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈမီးတီႈပွင်ႇၵႂၢမ်းမၢႆမၼ်းၶႃႈၼေႃႈ။ ၾၢႆႇၼိုင်ႈၵေႃႈ မၢင်မိူင်းမၢင်မိူင်းၼႆႉ လူင်ပွင်ၸိုင်ႈပိူၼ်ႈၵေႃႈ ၶပ်းၶိုင်ပၼ်ၶႃႈၼေႃႈ။ မၼ်းမီးလၢႆၸိူဝ်ႉလၢႆမဵဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႂ်းၶေႃႈထီႉ 2 ၼႆႉ ၶႃႈတေယွၼ်းၶႆႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ မီးပွၵ်ႈၼိုင်ႈ ၶႃႈလႆႈၵႂႃႇထိုင်တီႈမိူင်းသိင်ႇၵႃႇပူဝ်ႇၶႃႈၼေႃႈ။ ပေႃးယဝ်ႉၵေႃႈ ၵႂႃႇဢႅဝ်ႇပႃး တီႈၼၼ်ႈၼၼ်ႉ မၼ်းပဵၼ်တီႈပိူၼ်ႈလဵၼ်ႈၵဵမ်းမႃးၵူႈၵေႃႉ။ ၸိုဝ်ႈမၼ်းဝႃႈႁိုဝ်တႄႉ ၶႃႈပေႃးဢမ်ႇတွင်းဢဝ်ဝႃႈ တီႈဢၼ်ပိူၼ်ႈၵႂႃႇၶီႇၼၼ်ႉၼႃႇ မၼ်းတေမီးၶိူင်ႈႁႂ်ႈႁဝ်းၶႃႈၶီႇၼႆႉ လၢႆလၢႆသႅၼ်း ၵူၺ်းၵႃႈဝႃႈ တႃႇတေၵႂႃႇၶီႇၼၼ်ႉၵေႃႈ လႆႈၸၢႆႇငိုၼ်း ႁဵတ်းၸိူင်ႉၼႆၶႃႈၼႆႉၼႃႇ။ ဢၼ်ၵဵမ်းၼၼ်ႉ ၶႃႈၵေႃႈဢမ်ႇယၢမ်ႈၶီႇပေႃးၶႃႈၼေႃႈ မိူဝ်ႈပွၵ်ႈၼၼ်ႉၶႃႈၼႃႇ။ လႆႈၸၢမ်းၵႂႃႇတူၺ်းၼႆႉ ဢႃးလူဝ်း မၼ်းလီၵူဝ်ပေႉၸႂ်ၶႃႈ ၵူႈၵေႃႉ။ ထီႉၼိုင်ႈၼႆႉ မၼ်းတေမိူၼ်ၸိူင်ႉႁဝ်းၶီႇရထႃး ႁဵတ်းၸိူင်ႉၼႆ၊ ထီႉသွင်ၼႆႉၵေႃႈ မၼ်းမိူၼ်ၸိူင်ႉႁဝ်းၶႃႈၶီႇလူတ်ႉၾႆးရထႃးၼႆႉ ၵူၺ်းၵႃႈဝႃႈ ပၼ်ႇၶိုၼ်ႈၾႃႉၶိုၼ်ႈမွၵ်ႇလူင်းၵႂႃႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ထႅင်ႈမဵဝ်းၼိုင်ႈသမ်ႉၼႆႉ ဢွၼ်ႁဝ်းၶႃႈၶီႇၵႂႃႇ မိူၼ်ၸိူင်ႉဝႃႈ ၵႂႃႇမိူင်းငရၢႆးလူင်ၼႆၶႃႈဝႃႈၼႆၼႃႇ။ လုၵ်ႉတီႈၼိူဝ် မိူၼ်ဢသင်ႇ မိူၼ်ၸိူင်ႉဝႃႈ ၼိူဝ်ၸိၵ်းလွႆၼႆႉ ဢၼ်တူၵ်းလူင်းၵႂႃႇၵူၼ်ႈႁူၺ်ႈႁႄႉၼႆႉ ဢလူဝ်း တူၵ်းၸႂ်ၵူဝ်တႄႉတႄႉၶႃႈၼႃႇ။ ဢၼ်ပေႃးၶႃႈ ပေႃးဢမ်ႇႁတ်းမိုၼ်းတႃၼႃႇ။ ယဝ်ႉၵေႃႈ ဢွၼ်ၵႂႃႇတူၺ်း မိူင်းၽီမိူင်းငရၢႆးဝႃႈ ၽီမီးၸိူင်ႉၼႆၸိူင်ႉၼႆဝႃႈ ဢွၼ်ႁႄႉၼႆႉ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆႉ လုၵ်ႉတီႈၽင်ႇႁိုၵ်းလူင်သုင်သုင် တူၵ်းလူင်းမႃးၼႂ်းမႄႈၼမ်ႉလူင်ႁႄႉၼႆႉ မၼ်းမီးၸိူင်ႉၼႆ မၼ်းပဵၼ်ၶိူင်ႈလဵၼ်ႈဢၼ်ၼႆႉၶႃႈၼႃႇ။ ဢူဝ်း လူဝ်ႇလီၵူဝ်ပဵၼ်ၸႂ်ပဵၼ်ၶေႃးႁႄႉၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉ ဢွၼ်ၵႂႃႇတီႈမိူင်းဢၼ်မီးၵူၼ်းလဵၵ်းလူင်ၼႃႇ ၵူၼ်းလဵၵ်းတူဝ်ယႂ်ႇယႂ်ႇႁႄႉၼႆ ႁႄႉၵေႃႈ ပိူၼ်ႈမႃးႁဵတ်းမႃးႁၢင်ႈၼႆႉ မိူၼ်ၸိူင်ႉပိူၼ်ႈတေႃႇသူႈၵၼ်ၼႂ်းၵဵမ်းၼႂ်းၼင်ႁႄႉၼႆႉ တႄႇဝႃႈတူဝ်ႁဝ်းၼႆႉ ၶဝ်ၵေႃႈယူႇၼႂ်းၵဵမ်းၼၼ်ႉႁႄႉၼႆႉ ၶဝ်ႁဵတ်းၶိူင်ႈၸိူင်ႉႁိုဝ်ၶႃႈၼႃႇ မၼ်းတေပဵၼ် 3D ႁႃႉသင်ႁႃႉႁႄႉၼႆႉၼႃႇ မၼ်းတေမီးၶႃႈၼႆႉ။ ပိူၼ်ႈၵေႃႈၵႂႃႇလႄႇၵႂႃႇလႄႇၽႅၼ်ႇႁႄႉၸိူင်ႉၼႆၼႃႇ။ ဢူဝ်း မၼ်းၵေႃႈလီၵူဝ်လီတူၵ်းၸႂ်တႄႉတႄႉဝႃႈဝႃႈႁႄႉၼႆႉၶႃႈ။ ဢေႃႈ ၵူၺ်းၵႃႈဝႃႈ ၽိူဝ်ႇဝႃႈၵႂႃႇတီႈၼၼ်ႈမႃးယဝ်ႉၼႆၵေႃႈ ၼႂ်းဢူၵ်းၸႂ်ၼႆႉ မၼ်းႁူႉသိုၵ်းဝႃႈ မၼ်းၵူဝ်ႁင်ဢဝ်ႁႄႉၼႆႉ ပဵၼ်ဢႃႇ ၵူႈၵေႃႉ မိူၼ်ၸိူင်ႉဝႃႈ ဢူဝ်း မိူင်းငရၢႆးလူင်ၵေႃႈၵႂႃႇမႃးယဝ်ႉ ယဝ်ႉၵေႃႈ မိူင်းၵူၼ်းလဵၵ်းၵေႃႈၵႂႃႇမႃးယဝ်ႉ ယဝ်ႉၵေႃႈ လုၵ်ႉၼိူဝ် မိူၼ်ဢသင်ႇလုၵ်ႉၼိူဝ်ၸိၵ်းလွႆၵေႃႈ တူၵ်းလူင်းတီႈၵူၼ်ႈႁူၺ်ႈၵေႃႈ ယၢမ်ႈမႃးယဝ်ႉၼႆ ၶႂၢမ်းႁူႉသိုၵ်းၸႂ်ၼႆႉ မၼ်းႁူႉသိုၵ်းၸိူင်ႉၼႆမႃးႁႄႉၵေႃႈ မၼ်းၵေႃႈႁဵတ်းႁႂ်ႈၸႂ်ၼႆႉ ဢမ်ႇၵူဝ်ႁင်ပႅတ်ႈႁႄႉၼႆႉ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈတေၶီႇလူတ်ႉၶီႇၵႃးၶိုၼ်ႈတီႈၸၢၼ်းဝႃႈလူင်းႁူၺ်ႈ ႁဝ်းတေၵူဝ်ႁႄႉၼႆႉ ဢမ်ႇၸႂ်ႈႁႃႉ။ တီႈၼၼ်ႈတႄႉ မၼ်းမိူၼ်ၸိူင်ႉလုၵ်ႉၼိူဝ်ၸိၵ်းလွႆႁႄႉ တူၵ်းၵူၼ်ႈႁူၺ်ႈၼၼ်ႉၼေႃႈၶႃႈ။ ၶႂၢမ်းဢၼ်တၢင်းႁူႉသိုၵ်းႁဝ်းၼႆႉ ပဵၼ်ႁဵတ်းၼႆၼႆၶႃႈၼႃႇ ၶဝ်ႁဵတ်းၼႆ။ ဢၼ်ၼႆႉၼႆႉၶႃႈ သမ်ႉ လဵပ်ႈႁဵၼ်းလႆႈၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ မိူင်းမၢင်မိူင်းၼႆႉၶႃႈၼေႃႈ လုၵ်ႈဢွၼ်ႇၵႂႃႇလဵၼ်ႈၵဵမ်း ၵႂႃႇလဵၼ်ႈတၢင်းလဵၼ်ႈၼႆႉ မၼ်းၸႂ်ႈလႄႈဝႃႈ ၵႂႃႇလဵၼ်ႈယူဝ်းယူဝ်းၵူၺ်းၼႆၶႃႈၼေႃႈ။ မၼ်းမီးတီႈပွင်ႇၵႂၢမ်းမၢႆမၼ်း မၼ်းပွင်ႇဝႃႈ ၶဝ်ၽိုၵ်းပၼ်ႁႂ်ႈလုၵ်ႈၶဝ်ၼႆႉ ၵႅၼ်ႇၶႅင်ဢႃႈ ဢမ်ႇဝႃႈတေႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈၶဵင်ႇတႃႉ လွင်ႈဢီႈသင်ၵေႃႈယဝ်ႉ မၼ်းၶဝ်ဢမ်ႇၵူဝ်ၸိူင်ႉၼႆ ဢမ်ႇၵူဝ်ဢမ်ႇႁႄ ၸႂ်ၼႆႉၵႅၼ်ႇၶႅင်ပႅတ်ႈႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်းၼႆႉၶႃႈၼေႃႈ လုၵ်ႈဢွၼ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆ မိူဝ်ႈပၢၼ်ၵေႃႉလဵၵ်ႉၵေႃႉႁင်ၼႆႉ ႁဝ်းတေၵႆႉၵႆႉလႆႈငိၼ်းပိူၼ်ႈတေလွၵ်ႇဝႃႈ သူဢမ်ႇၵူဝ်ႁႃႉ ၽိူဝ်ႉဝႃႈ ၽီဝႃႈ ၽီၽူင်း ၽီတမွႆး ၽီယွႆးတင်ႈ ၽီတင်ႈၼင်ႈတုၵ်ႉသုၵ်ႉၼႆႉၼႃႇ ယင်းတိုၵ်ႉတွင်းယူႇၶႃႈၼႃႇ ၵႆႉလႆႈငိၼ်းၼႃႇ။ ယႃႇပေၵႂႃႇယူႇၼႂ်းၸွင်ႈမီးၽီၼၼ်ႉၼႃႇ ယႃႇပေၵႂႃႇၵၢင်ၶိုၼ်းၽီၼၼ်ႉၼႃႇ ၽီၽူင်းဝႃႈ ၽီႁင်ၵေႃႈဢမ်ႇႁူႉဝႃႈ ၵမ်း မၢင်ပွၵ်ႈၵေႃႈ ပူႇပၢတ်ႇၼႃႇ ဝႃႈၵႂႃႇတၢင်းၼၼ်ႉ မီးပူႇပၢတ်ႇၼႃႇ ယႃႇပေမေႃးၼႃႇ ၵမ်းပေႃးမေႃး တေဢဝ်ပူႇပၢတ်ႇမႃးၺွပ်းၵၼ်ၼႆ သင်သင်ၼႆ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၵေႃႈဢမ်ႇႁူႉ မၼ်းမီးလွင်ႈလွၵ်ႇငိူတ်ႈႁႄႉၼႆႉ ပေႃးမၼ်းမီးလွင်ႈလွၵ်ႇငိူတ်ႈႁႄႉၼႆ တႄႉတႄႉၼႆႉ လုၵ်ႈဢွၼ်ႇၼႆႉ ၸဵမ်မိူဝ်ႈၵေႃႉလဵၵ်ႉၶႃႈၼႃႇ မၼ်းၵေႃႈပဵၼ်ၵူဝ်ပႅတ်ႈၶႃႈၼႃႇ။ ပေႃးဝႃႈၵေႃႉယႂ်ႇမႃးၼႆ ဝႃႈပိူၼ်ႈလွၵ်ႇငိူတ်ႈဢိတ်းၵေႃႈ ၵူဝ် ၵူဝ်ႁႄႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈ လုၵ်ႈဢွၼ်ႇၼႆႉ ပေႃးဝႃႈမၼ်းယၢမ်ႈၽၢၼ်ႇပူၼ်ႉလွင်ႈ လဵပ်ႈႁဵၼ်းလွင်ႈၶဵင်ႇတႃႉ ပိူၼ်ႈလၢတ်ႈႁင်ၵေႃႈ ၶဝ်တေဢမ်ႇပေႃးၵိုင်ႉၵၢင်ႉၵူဝ် တေပဵၼ်ႁဵတ်းၸိူင်ႉၼႆၵႂႃႇပႅတ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်တွၼ်ႈထီႉသွင်ၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသၢမ် ၶေႃႈထီႉသၢမ်ၼႆႉႁမ်ႉၼႆႉ မိူၼ်ၸိူင်ႉၼင်ႇ ၵူၼ်းၼွၵ်ႈမိူင်းၶဝ်ၼႆႉၶႃႈၼႃႇ လုၵ်ႈၶဝ်ၼႆႉ ၶႂ်ႈႁဵၼ်းဢီႈသင် ၶဝ်တေပၼ်ႁဵၼ်းၼေႃႈ၊ ၶႂ်ႈႁဵတ်းဢီႈသင် ၶဝ်တေပၼ်ႁဵတ်း၊ ၶႂ်ႈၵႂႃႇတီႈလႂ် ၶဝ်တေပၼ်ၵႂႃႇ၊ ၶႂ်ႈၵိၼ်ဢီႈသင် ၶဝ်ၵေႃႈတေပၼ်ၵိၼ်၊ ၶႂ်ႈၼုင်ႈၶူဝ်းသီသင် ၶဝ်ၵေႃႈတေပၼ်ၼုင်ႈ၊ ၶႂ်ႈႁဵတ်းသင်ၵေႃႈႁဵတ်းဢႃႈ ဢဝ်တူဝ်သူဝႃႈ ဢဝ်ၸႂ်သူဝႃႈ ႁဵတ်းၸိူင်ႉၼႆ ၶဝ်တေၽိုၵ်းပၼ်ႁႂ်ႈႁဵတ်းၸိူင်ႉၼႆ။ မိူၼ်ၸိူင်ႉသူတေႁဵတ်းဢၼ်ၼႆႉ ႁဵတ်းလႄႈ ပေႃးဝႃႈသူႁဵတ်းၽိတ်း သူၵေႃႈတေလႆႈဢဝ်ပုၼ်ႈၽွၼ်း သူၵေႃႈတေလႆႈၵႄႈႁင်းၵူၺ်းၼႆ ၶဝ်တေၽိုၵ်းပၼ်ႁႂ်ႈၼႆ။ ပေႃးတူၺ်းတႄႉၵေႃႈ မိူၼ်ႁၢင်ႈဝႃႈ ပေႃႈမႄႈၼႆႉ ဢမ်ႇသူၼ်ၸႂ်လုၵ်ႈႁႃႉၼႆ။ ဢၼ်တႄႉမၼ်းၼႆႉ ၶဝ်ၵေႃႈၶႂ်ႈၽိုၵ်းႁႂ်ႈလုၵ်ႈၶဝ်ၼႆႉ မေႃဝူၼ်ႉ မေႃၶူင် မေႃသၢင်ႈလႄႈ မေႃတႅပ်းတတ်းႁင်းၵူၺ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းတူင်ႇဝူင်းႁဝ်းၶႃႈ ပေႃႈမႄႈၼႆႉ ႁၵ်ႉလုၵ်ႈလၢင်းႁႅင်းၼႃႇ လၢတ်ႈပၼ်ၵူႈမဵဝ်းဢႃႈ လုၵ်ႈႁဵၼ်းၼၼ်ႉၼႄႇလုၵ်ႈၼႃႇ ႁဵၼ်းၶူးသွၼ်လႄႈ ပေႃးလုၵ်ႈၵေႃႉယႂ်ႇမႃး လုၵ်ႈတေလႆႈပဵၼ်ၶူးသွၼ်ၼႃႇ တေလႆႈမႃးသွၼ်တီႈႁူင်းႁဵၼ်းဝၢၼ်ႈႁဝ်းၼေႃႈ။ ယဝ်ႉၵေႃႈ ႁဵၼ်းၵဵဝ်ႇလူၺ်ႈလွင်ႈမေႃယႃလႄႈလုၵ်ႈ လုၵ်ႈတေလႆႈပဵၼ်မေႃယႃလုၵ်ႈ သႂ်ႇသိူဝ်ႈၶူဝ်းသီၶဵဝ်ၼႆႉ လုၵ်ႈႁၢင်ႈလီလႅပ်ႈလုၵ်ႈၼႆႉ သႂ်ႇသီၶွင်ႇဢႃႈ သႂ်ႇသီလိူင်ဢႃႈ ယဝ်ႉၵေႃႈ ၼွၼ်းၼႄႇ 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 ၼွၼ်းလႄႈဝႃႈလုၵ်ႈ တိုၼ်ႇၼႄႇ တိုၼ်ႇၼႄႇ တိုၼ်ႇလႄႈဝႃႈလုၵ်ႈ မႃးၵိၼ်ၶဝ်ႈလႄႈ ၵႂႃႇၼႄႇလႄႈ ႁဵတ်းၼၼ်လႄႈၼႆ လၢတ်ႈၸွမ်းလႄႈတီႈဢႃႈ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ လၢတ်ႈႁႂ်ႈ ပေႃႈမႄႈတႄႉၵေႃႈ ၵဝ်ႁၵ်ႉမႂ်းလႄႈ ၵဝ်လၢတ်ႈၼၼ်ႉၼႆ မၼ်းၸႂ်ႈယူႇ ၵူၺ်းၼႃႇဝႃႈ လုၵ်ႈဢွၼ်ႇၼႆႉ ပေႃးမၼ်းလႆႈငိၼ်းၸိူင်ႉၼႆ တီႈၼႆႈ မၼ်းမေႃၵၢၼ်ႁႅင်းပႅတ်ႈယဝ်ႉၶႃႈၼႃႇ။ ဢီႈႁၢင်ႈၼႆႉၵေႃႈ တေပႂ်ႉႁႂ်ႈမႄႈမၼ်းလၢတ်ႈတိၵ်းတိၵ်းဢႃႈ။ ၵမ်းၼႆႉ ပေႃးဝႃႈႁဵတ်းၶဝ်ႈမုၼ်းၼႆႉ ႁဵတ်းၼၼ်လႄႈ ႁဵတ်းၼႆလႄႈၼႆ ပေႃးဝႃႈႁဵတ်းၽိတ်းယဝ်ႉၵေႃႈ ပေႃႈမႄႈၵေႃႈ မႃးလၢတ်ႈပၼ် မႃးၸွႆႈၵႄႈပၼ်ၼႆ လုၵ်ႈဢွၼ်ႇၼႆႉ မၼ်းၵေႃႈတေမေႃၵႄႈလွင်ႈပၼ်ႁႃႁင်းၵူၺ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈ ၶေႃႈထီႉသီႇၼႆၶႃႈၼေႃႈ။ ဢၼ်ပေႃႈမႄႈၵူၼ်းၼွၵ်ႈမိူင်းၶဝ်ၼႆႉ ၶဝ်တေၽိုၵ်းပၼ် လၢႆၸိူဝ်ႉလၢႆပိူင်ၶႃႈၼေႃႈ။ လွင်ႈပၢႆးပိင်ႇၺႃႇတႄႉၵေႃႈ ၼႄႉၼွၼ်းယူႇဝႃႈၼႃႇ ၵေႃႈတေသူင်ႇၶိုၼ်ႈႁဵၼ်း မၢင်မိူင်းၵေႃႈ လူင်ပွင်ၸိုင်ႈၼႆႉ ပၼ်တိုဝ်ႉတၢင်းႁဵၼ်း လူၺ်ႈတီႈဢမ်ႇလႆႈသေငိုၼ်း တေႃႇဝႃႈထိုင်ႁူင်းႁဵၼ်းၸၼ်ႉသုင်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃႇၼႆႉ မၢင်တီႈ ဢၼ်ၼႆႉၵေႃႈ ပိူၼ်ႈၵေႃႈဢဝ်လုၵ်ႈပိူၼ်ႈၵႂႃႇၶိုၼ်ႈႁူင်းႁဵၼ်း တီႈဢၼ်လႆႈသေငိုၼ်း ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ လိူဝ်သေဝႃႈ ပူၵ်းပွင်ပၢႆးပိင်ႇၺႃႇ လွင်ႈလိၵ်ႈလၢႆးလႄႈ ၸိူင်ႉၼႆယဝ်ႉၼႆ ၶဝ်ၵေႃႈႁဵတ်းႁႂ်ႈလုၵ်ႈၶဝ်ၼၼ်ႉ ႁတ်းဝူၼ်ႉ ႁတ်းလၢတ်ႈ ႁတ်းႁဵတ်း ႁတ်းၸႃ ယဝ်ႉၵေႃႈၽိုၵ်းပၼ်ႁႂ်ႈမီးၸႂ်ၵႅၼ်ႇၶႅင်ၼႆလႄႈ ႁဵတ်းႁႂ်ႈလုၵ်ႈဢွၼ်ႇၵူၼ်းၼွၵ်ႈမိူင်းၶဝ်ၼႆႉ ၵႂႃႇလႂ်ၵေႃႈ ဢမ်ႇပေႃးၵူဝ်ႁၢင်ႈၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်း ၶတ်းတီႈတီႈႁေၵေႃႈ ၵႂႃႇႁဵတ်းၸိူင်ႉၼႆၼေႃႈ။ ပေႃးမႃးတူၺ်းၵူၼ်းမိူင်းႁဝ်းသမ်ႉၼႆ ပေႃးဝႃႈၺႃးပူင်သွၼ်မႃး ၸိူင်ႉၼင်ႇဢၼ်ဝႃႈမႃးမိူဝ်ႈၵႆႈၼၼ်ႉၼႆ ပေႃးဝႃႈႁဝ်းၵႂႃႇတီႈလႂ်ၵေႃႈ မၼ်းတေၶႂ်ႈၵူဝ်ၵူဝ် ႁဵတ်းၸိူင်ႉၼႆဝႆႉၶႃႈၼေႃႈ။ ပေႃးႁတ်းလၢတ်ႈႁတ်းၸႃ ယႃႇထဵင်ၼႆ ၶႅၼ်းဝႆႉၵႆၵႆဢေႃႈ ႁဵတ်းၼႆ ၵူဝ်ႁေ ဢၼ်လီမႆႈၸႂ်ၼႃႇ လိူဝ်သေပိူၼ်ႈၼႆသမ်ႉ ပိူၼ်ႈလၢတ်ႈၸႃႉၵေႃႈ ၵိုင်ႉၵၢင်ႉၶီ ပိူၼ်ႈလၢတ်ႈလီၵေႃႈ ၵိုင်ႉၵၢင်ႉယုမ်ႇ ဢဝ်ၵႂႃႇဢဝ်မႃးၼႆၵေႃႈ သမ်ႉႁဵတ်းႁႂ်ႈၺႃးပိူၼ်ႈလႅၼ်လႆႈငၢႆႈ ၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းတီႈၼွၵ်ႈမိူင်းၶဝ်ၼႆတႄႉ တႃႇၶဝ်တေၺႃးလႅၼ်ၼႆတႄႉ မၼ်းၵေႃႈတေဢမ်ႇပေႃးၶႂ်ႈငၢႆႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်ယၢမ်ႈမီးတူဝ်ထူပ်း ပေႃးႁဵတ်းၸိူင်ႉၼႆပဵၼ်ၼႆ ပေႃးႁဵတ်းၸိူင်ႉၼႆ မၼ်းတေလႆႈၵႄႈၸိူင်ႉႁိုဝ် ၸိူင်ႉႁႃၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိူင်းဢၢၼ်းတီႈဢၼ်ဢဝ်မႃးပၢႆးၼႄၼႆႉ ပွၵ်ႈၵမ်းၼႆႉတႄႉၵေႃႈၼႆ ၼင်ႇႁိုဝ် လုၵ်ႈလၢၼ်တႆးၶႃႈၼေႃႈ လုၵ်ႈလၢၼ်တႆးႁဝ်းၶႃႈ သမ်ႉပေႃးတေၸၢင်ႈပဵၼ်မႃး ၵူၼ်းလီ ၵူၼ်းၵတ်ႉ ၵူၼ်းၶႅၼ်ႇ လႄႈ ၵူၼ်းတီႈမီးဢၼႃႇၵၢတ်ႈၵႆ တွၼ်ႈတႃႇဝၼ်းတႃႇမိူဝ်းၼႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈၼေႃႈ။ ပေႃႈမႄႈၵူၼ်းၼွၵ်ႈမိူင်းၶဝ်ၼႆႉ ပေႃးဝႃႈၶဝ်ၽိုၵ်းပၼ်လုၵ်ႈလၢင်းၶဝ် ၸုင်ႉမၼ်ႈလႆႈမေႃပႄႉတူဝ်ယဝ်ႉၼႆ ပေႃးဝၼ်းၼိုင်ႈမႃးၼႆ ၶဝ်ဢမ်ႇမီးမိူင်းၵူၼ်းယဝ်ႉၼႆ လုၵ်ႈလၢင်းၶဝ်ၼၼ်ႉၵေႃႈ ၸၢင်ႈၸုၵ်းမၼ်ႈပႄႉတူဝ် မေႃၶႂ်ႈလိတ်ႈလွင်ႈၶွင်ႉၶမ်လူင်ၵႂႃႇၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၼင်ႇပေႃႈမႄႈၼႂ်းတူင်ႇဝူင်းတႆးႁဝ်းၶႃႈ မၢင်ၵေႃႉၶႃႈၼေႃႈ တီႈဝႃႈႁၵ်ႉလုၵ်ႈၼႃႇ မႆႈၸႂ်လုၵ်ႈၼႃႇ ၸွမ်းလၢတ်ႈၸွမ်းလုၵ်ႈ ၸွမ်းပဵၼ်ႁူင်ပဵၼ်ယႂ်းလုၵ်ႈႁႅင်းၼႃႇ ဢႃးလႃးၼႆ မိူဝ်ႈပေႃႈမႄႈမီးမိူင်းၵူၼ်းတႄႉၵေႃႈ မၼ်းၵေႃႈဢမ်ႇမီးလွင်ႈၶွင်ႉၶမ်ဢီႈသင်ၶႃႈၼေႃႈ။ မီးသင်ၵေႃႈ မႄႈ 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 မီးသင်ၵေႃႈႁွင်ႉႁႃမႄႈ မီးသင်ၵေႃႈႁွင်ႉႁႃပေႃႈ ႁဵတ်းၼႆ။ ၵူၺ်းၵႃႈဝႃႈ ပေႃးဝၼ်းၼိုင်ႈမႃးၼႆ ပေႃႈမႄႈဢမ်ႇမီးမိူင်းၵူၼ်းယဝ်ႉၼႆ ၸွင်ႇၶဝ်သမ်ႉတေပႄႉတူဝ်ႁိုဝ်ၼႆ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ် ၸိူင်ႉၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၼႆၶႃႈဢေႃႈ။ လွင်ႈႁၵ်ႉသႃလႄႈ ၵႅတ်ႇၵင်ႈပႂ်ႉပႃးၵႂႃႇၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၶူဝ်းၶွင်ငိုၼ်းၶမ်း လႄႈ ၸိူဝ်းၼႆႉၵေႃႈမိူၼ်ၵၼ်ၶႃႈ။ ပေႃႈမႄႈၼႆႉ မီးဝႆႉပၼ်လုၵ်ႈလၢင်း ဝႃႈၼႆသေတႃႉ ၵူၺ်းၵႃႈဝႃႈ ပေႃးဝႃႈလုၵ်ႈလၢင်း ဢမ်ႇမေႃႁၵ်ႉ ဢမ်ႇမေႃလုမ်းလႃး ဢမ်ႇမေႃၵႅတ်ႇၵင်ႈလႄႈ ဢမ်ႇမေႃၵႅတ်ႇၶႄၼႆ ဝၼ်းၼိုင်ႈၵေႃႈ မၼ်းၵေႃႈၸၢင်ႈသဵင်ႈၸၢင်ႈသုတ်းၵႂႃႇလႆႈမိူၼ်ၵၼ်ၼႆၼၼ်ႉၶႃႈၼႃႇၼေႃႈ။ လိူဝ်သေဝႃႈ မီးၼမ်ႉၸႂ်ႁၵ်ႉၼိူဝ်လုၵ်ႈလၢင်းယဝ်ႉၼႆ လွင်ႈတီႈဢၼ်ပူင်သွၼ်ပၼ်ႁႂ်ႈလုၵ်ႈလၢင်းၼႆႉ မေႃႁၵ်ႉတူဝ်ၸဝ်ႈၵဝ်ႇလႄႈ မေႃႁၵ်ႉသႃၶူဝ်းၶွင်ဢၼ်ပေႃႈမႄႈ ၶူင်သၢင်ႈႁဵတ်းဝႆႉပၼ် ႁႂ်ႈမၼ်းပေႃးသိုပ်ႇသၢႆၸိူဝ်ႉၶိူဝ်းၵႂႃႇၶၢဝ်းယၢဝ်းၼၼ်ႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်မႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။